မႂ်ႇသုင်ၶႃႈ။ မႂ်ႇသုင် တႆးၵေႃႉၶဝ် ၵူႈၵေႃႉၵေႃႉ ၼိူဝ်ဢွၼ်ႇလၢႆးလႄႈ ဢိၵ်ႇပႃး ၽူႈလဵပ်ႈႁဵၼ်း တီႈၶျွင်ႈယူႇထုပ်ႉၶႃႈႁဝ်း တင်းမူတ်းတင်းသဵင်ႈၶႃႈၼေႃႈ။ လႄႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈလႆႈမႃးႁူပ်ႉမႃးထူပ်းၵၼ် ပဵၼ်ၼႂ်းတွၼ်ႈလၢႆးၵၢၼ် ႁဵၼ်းႁူႉဢဝ်လိၵ်ႈထႆးၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈပၢတ်ႈပူၼ်ႉၵေႃႈ ႁဝ်းၶႃႈလႆႈႁဵၼ်းၵႂႃႇ လိၵ်ႈထႆးပဵၼ်တွၼ်ႈၼိုင်ႈၼႆႉၶႃႈၼေႃႈ၊ တွၼ်ႈထီႉၼိုင်ႈၼႆႉၶႃႈ။ ၵမ်းၼႆႉ မႃးၼႂ်းတွၼ်ႈၼႆႉၵေႃႈ တေပဵၼ်တွၼ်ႈထီႉသွင်ၼႆႉၶႃႈၼေႃႈ။ ၼႂ်းတွၼ်ႈထီႉၼိုင်ႈၼၼ်ႉၵေႃႈ တေမီး သရႃႉၶႃႈၼေႃႈ၊ တေမီးသရႃႉ သရႃႉဢႃၶႃႈၼေႃႈ၊ သရႃႉဢႃ ယဝ်ႉၵေႃႈ သရႃႉဢီၼႆႉၶႃႈၼေႃႈ။ မႃးၼႂ်းတွၼ်ႈထီႉသွင် ဢၼ်ၼၼ်ႉၵေႃႈ တၢင်းထႆးႁွင်ႉဝႃႈ မူတ်ႇထီႉသွင်ၼႆႉၵေႃႈ တေမီး သရႃႉဢႃ ယဝ်ႉၵေႃႈ သရႃႉဢီ ယဝ်ႉၵေႃႈ ႁူမ်ႈပႃးထႅင်ႈ သရႃႉဢူၼႆႉၶႃႈၼေႃႈ။ တေၶိုၼ်ႈၵႂႃႇတၢင်းၼႃႈၼႆႉၵေႃႈ တေမီး သရႃႉမၼ်းတေ ၸွမ်းမႃး ၵမ်းဢိတ်းၵမ်းဢိတ်းၼႆႉၶႃႈၼေႃႈ။ ဢၼ်တီႈႁဝ်းၶႃႈလႆႈႁဵၼ်းၵႂႃႇ သရႃႉမၼ်းၶႃႈၼေႃႈ၊ သရႃႉမၼ်းၸိူဝ်းၼၼ်ႉၶႃႈၼႃႇ။ ၼႂ်းတွၼ်ႈၼႆႉတႄႉၵေႃႈ တေမီးသရႃႉဢႃ ယဝ်ႉၵေႃႈ သရႃႉဢီ ယဝ်ႉၵေႃႈ သရႃႉဢူၼႆႉၶႃႈၼေႃႈ။ ဢၼ်ယူႇယၢမ်းၽွင်းတေႃႈလဵဝ် ၼႆႉၵေႃႈပဵၼ်မူတ်ႇထီႉသွင်ၼႆႉၶႃႈၼေႃႈ။ ပေႃးတၢင်းတႆးၶႃႈၵေႃႈ ပဵၼ်တွၼ်ႈထီႉသွင်ၼၼ်ႉၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈထီႉသွင်ၼႆႉၵေႃႈ တေမီးဝႆႉႁၢင်ႈၽူႈယိင်းဢွၼ်ႇၼႆႉၶႃႈၼေႃႈ။ ယဝ်ႉၵေႃႈ မီးပႃးထႅင်ႈၵႃလမ် ယဝ်ႉၵေႃႈ မီးပႃးထႅင်ႈႁၢင်ႈငူးၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းလိၵ်ႈမၼ်းၵေႃႈ တေတႅမ်ႈဝႆႉၸိူင်ႉၼႆၶႃႈၼေႃႈ။ ႁဝ်းၶႃႈတေမႃးၽိုၵ်းဢၢၼ်ႇ ၽိုၵ်းဝႃႈၸွမ်းၵၼ်ၼႆႉၶႃႈၼေႃႈ။ လွၵ်းလၢႆးဝႃႈ လွၵ်းလၢႆးဢၢၼ်ႇမၼ်းၵေႃႈ တေသၵူတ်ႇတူဝ်ၶႃႈၼေႃႈ၊ တေဢၢၼ်ႇပွင်ႇတူဝ်မၼ်းဝႃႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉဢၢၼ်ႇဝႃႈ ဢေႃ ဢႃ ဢႃ ၼႆၶႃႈၼေႃႈ။ မေႃ ဢီ မီ ၼႆၶႃႈ။ ၼေႃ ဢႃ ၼႃ ဢႃ မီ ၼႃ ၼႆၶႃႈ။ ၼေႃ ဢႃ ၼႃ မေႃ ဢီ မီ ငေႃ ဢူ ငူ ၼႆၶႃႈၼေႃႈ။ ၼႃ မီ ငူ ၼႆၶႃႈ။ ၼေႃ ဢႃ ၼႃ မေႃ ဢီ မီ ပေႃ ဢူ ပူ ၼႃ မီ ပူ ၼႆၶႃႈၼေႃႈ။ ၼႃ မီ ပူ ၼႆၶႃႈ။ ၵေႃ ဢႃ ၵႃ တေႃ ဢူ တူ ပေႃ ဢူ ပူ ၵႃ တူ ပူ ၼႆၶႃႈၼေႃႈ။ ငေႃ ဢူ ငူ တေႃ ဢူ တူ ပေႃ ဢူ ပူ ငူ တူ ပူ ၼႆၶႃႈ။ ပေႃးဝႃႈၶႃႈဝႃႈယဝ်ႉၵႂႃႇယဝ်ႉ ၵမ်းၼႆႉၵေႃႈမႃးပိၼ်ႇပၼ်ၵႂၢမ်းတႆးၼႆၶႃႈၼေႃႈ။ ဢွၼ်တၢင်းတႄႉၵေႃႈ ၶႃႈတေၵႂႃႇဢၢၼ်ႇဝႃႈၽၢႆႇထႆးမၼ်းၵွၼ်ႇၼႆၶႃႈၼေႃႈ။ မေႃ ဢႃ မႃ ၼေႃ ဢီ ၼီ မေႃ ဢႃ မႃ ၼေႃ ဢႃ ၼႃ ဢေႃ ဢႃ ဢႃ မႃ ၼီ မႃ ၼႃ ဢႃ ၼႆၶႃႈ။ ပေႃးပိၼ်ႇတၢင်းတႆးၶႃႈၵေႃႈ ဢႃ မီးၼႃးၵေႃႈ ဢႃ ၶွင်ႁဝ်း မီးၼႃးၼႆၶႃႈၼေႃႈ၊ မီးဝႆႉၼႃးၼႆၶႃႈ။ ၼႃးမီးငူးၵေႃႈ မၢႆထိုင်ဝႃႈ တီႈၼႃးၼၼ်ႉမီးငူးၼႆၶႃႈၼေႃႈ။ ၼႃးမီးပူၵေႃႈ တီႈၼႃးၼၼ်ႉမီးပူၼႆၶႃႈၼေႃႈ။ ၼႆၶႃႈ တူဝ်ၼႆႉၶႃႈၼေႃႈ။ ၼႃးမီးငူးၼႆၶႃႈၼေႃႈ၊ ၼႃးမီးငူးႁေ မီးပူႁေ ၼႆၶႃႈ၊ မၢႆထိုင်ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ၵႃတူပူၼႆၵေႃႈ မၢႆထိုင်ဝႃႈ ၵႃတူဝ်ၼႆႉ မၼ်းတူၺ်းပူၼႆၶႃႈ။ ငူးတူပူၼႆၵေႃႈ ငူးတူဝ်ၼႆႉၵေႃႈ တူၺ်းပူၼႆၶႃႈၼေႃႈ။ ၵႂၢမ်းမၢႆဝႃႈၸိူင်ႉၼႆၶႃႈၼေႃႈ။ မႃးၼီး မႃးၼႃး ဢႃ ၼႆၶႃႈ။ ၼွင်ႉၵေႃႉၼႆႉ ၸိုဝ်ႈႁွင်ႉဝႃႈ မႃးၼီး ၼႆၶႃႈၼေႃႈ။ မႃးၼီး မႃးတီႈၼႃႈဢႃၶွင်ၶဝ်ၼႆၶႃႈ။ ပေႃးၵႂၢမ်းတႆးတေဝႃႈၸိူင်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈဢၢၼ်ႇၵေႃႈ ဢႃမီးၼႃး ၼႃးမီးငူး ၼႃးမီးပူ ၵႃတူပူ ငူးတူပူ မႃးၼီး မႃးၼႃး ဢႃ ၼႆၶႃႈ၊ ဝႃႈၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ တေမႃးတၢင်းၽင်ႇၽၢႆႇၶႂႃမိုဝ်းၼႆႉၼႆၶႃႈၼေႃႈ။ တႅမ်ႈဝႆႉဝႃႈ ပႅပ်ႇၽိုၵ်းၼႆၶႃႈၼေႃႈ။ ၵေႃႈလွၵ်းလၢႆးဢၢၼ်ႇမၼ်းၶႃႈၼေႃႈ၊ တွၼ်ႈပိုၵ်းလူၼႆၶႃႈၼႃႇ။ ပေႃးတၢင်းတႆးၶႃႈၵေႃႈ ႁႂ်ႈဢၢၼ်ႇဝႃႈၼႆၶႃႈ၊ ႁႂ်ႈဢၢၼ်ႇဝႃႈ တေႃ ဢူ တူ ၼႆၶႃႈၼေႃႈ။ ႁႂ်ႈဢၢၼ်ႇဝႃႈၸိူင်ႉၼႆၶႃႈၼေႃႈ၊ ႁႂ်ႈဢၢၼ်ႇဝႃႈ တေႃ ဢူ တူ ၼႆၶႃႈ။ ႁဝ်းၶႃႈတေမႃးဝႃႈ ၽိုၵ်းဝႃႈၸွမ်းၵၼ်ၶႃႈၼေႃႈ။ တေႃ ဢူ တူ ပေႃ ဢူ ပူ ငေႃ ဢူ ငူ ႁေႃ ဢူ ႁူ ၼႆၶႃႈ။ သဵင်မၼ်းတေပိူင်ႈၼႆၶႃႈၼေႃႈ။ တေႃ ဢူ တူ ပေႃ ဢူ ပူ ၼႆႉပဵၼ်သဵင် ဢၼ်သွင်ဢၼ်ၼႆႉ ပဵၼ်သဵင်ၵၢင်ၼႆၶႃႈၼေႃႈ။ ငေႃ ဢူ ငူ ၼႆႉပဵၼ်သဵင်တႅမ်ႇၼႆၶႃႈၼေႃႈ။ ငေႃ ဢူ ငူ ၶႃႈၼေႃႈ။ ႁေႃ ဢူ ႁူ ၼႆႉပဵၼ်သဵင် ဢၼ်ၼႆႉပဵၼ်သဵင်သုင်ၼႆၶႃႈ။ ဢၼ်ၼႆႉ ႁေႃ ဢူ ႁူ ၼႆၶႃႈၼေႃႈ၊ ပဵၼ်သဵင်သုင်ၶႃႈၼေႃႈ။ ၵွပ်ႈပိူဝ်ႈမၼ်းပဵၼ်သဵင်သုင်လႄႈ တေလႆႈဝႃႈ ႁေႃဢူးႁူ ၼႆၶႃႈ။ ၵမ်းၼႆႉ မႃးတၢင်းတႂ်ႈၼႆႉ တေပဵၼ် ဢၼ်ၼႆႉပဵၼ်သဵင်ၵၢင်ၶႃႈၼေႃႈ။ ပေႃးၶႃႈမႃးယႅၵ်ႈသဵင်မၼ်းၶႃႈၼေႃႈ တေႃးဢႃးတႃးၼႆႉ ပဵၼ်သဵင်ၵၢင်ၶႃႈၼႃႇ။ တေႃးဢႃးတႃး ၼႆၶႃႈ။ မေႃးဢႃးမႃး ပဵၼ်သဵင်တႅမ်ႇၶႃႈၼေႃႈ။ မေႃးဢႃးမႃး ပေႃးဢႃးပႃး ၽေႃးဢႃးၽႃး ၼႆၶႃႈ။ ၼေႃးဢႃးၼႃး ႁေႃဢႃးႁႃ ဢေႃးဢႃးဢႃႉ ၵေႃးဢႃးၵႃး ၼႆၶႃႈ။ တေႃးဢီးတီး မေႃးဢီးမီး ပေႃးဢီးပီး တေႃးဢီးတီး ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်ၵႂၢမ်းဢၢၼ်ႇမၼ်းလၢႆၶႃႈၼေႃႈ။ ပေႃးၵႂၢမ်းမၢႆၵေႃႈ တူၵေႃႈတူၺ်း ၼႆၶႃႈၼေႃႈ။ ပေႃးပူၵေႃႈပူ ၼႆၶႃႈၼႃႇ။ ပေႃးငူးၵေႃႈငူးၶႃႈ။ ပေႃးႁူၵေႃႈႁူၶွင်ႁဝ်း ၼႆၶႃႈၼေႃႈ။ ပေႃးတႃၵေႃႈတႃ ၼႆၶႃႈၼေႃႈ။ တႃၼႆႉ လႆႈသွင်မဵဝ်းၶႃႈၼေႃႈ။ မၢၵ်ႇတႃႁဝ်းႁေ ၶႃႈၼေႃႈ။ ယဝ်ႉၵေႃႈမႃးထႅင်ႈ ပူႇႁဝ်း ၼႆၶႃႈၼေႃႈ။ ပူႇၶွင်ႁဝ်း လုင်းၶွင်ႁဝ်း ၼၼ်ႉၼႃႇ။ ပူႇႁဝ်း လုင်း ပူႇႁဝ်း ဢွၵ်ႇႁဝ်း ၼၼ်ႉၶႃႈၼႃႇ။ ပေႃးတၢင်းတႆးၶႃႈၼေႃႈ။ မႃးၼႆၵေႃႈမႃး ၼၼ်ႉၶႃႈၼေႃႈ။ ပႃးၵေႃႈပႃး ပႃးၵေႃႈပဵၼ်ပႃးၶွင်ႁဝ်း ၼၼ်ႉၶႃႈၼႃႇ။ ပႃးမႃး ၼၼ်ႉၶႃႈၼေႃႈ။ ပႃးၵေႃႈပႃးၶွင်ႁဝ်း ၸႂ်ႈၶႃႈၼေႃႈ။ ပႃးၵေႃႈပႃးမႃး ၼၼ်ႉၼႃႇ။ ဢၼ်ၼႆႉ ၽႃးၼႆၶႃႈၼေႃႈ။ ၽႃးၼႆႉပဵၼ် ၽႃးၼႆႉပဵၼ်ဝႃႈ ပႃးမႃး ၼႆၶႃႈၼေႃႈ။ ပႃးၼႆႉ ဢမ်ႇၸႂ်ႈၶႃႈ။ ပႃးၼႆႉတေပဵၼ် မၼ်း ပေႃးၵႂႃႇ ပႃးၼႆႉ ပေႃးဢဝ် ပေႃးမီးသွင်တူဝ်တႄႉ ဢွၵ်ႇသဵင်ၼႆၶႃႈၼေႃႈ။ ၸိူင်ႉၸမ်ႇပႃႇၼႆၶႃႈၼႃႇ၊ ၸမ်ႇပႃႇၵေႃႈ လွၵ်ႇၸမ်ႇပႃႇၼၼ်ႉၶႃႈၼႃႇ။ ပေႃးပႃးၼႆ တူဝ်လဵဝ်ၼႆႉ ဢၼ်ၼၼ်ႉတႄႉၵေႃႈ ၶႃႈပႆႇႁူႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽူႈမႃးလဵပ်ႈႁဵၼ်းတီႈၶျွင်ႈယူႇထုပ်ႉၶႃႈ ၽူႈတီႈပွင်ႇၼႆၵေႃႈ ၶွမ်းမႅၼ်ႉၶႃႈၼေႃႈ။ လၢတ်ႈမႃးလႆႈၶႃႈ။ ၶွမ်းမႅၼ်ႉလၢတ်ႈမႃးလႆႈယူႇၼႆၶႃႈၼေႃႈ။ ပေႃးဝႃႈႁူႉၸၵ်းတီႈပွင်ႇမၼ်းၼႆၶႃႈၼေႃႈ၊ ၶႃႈၵေႃႈတေလႆႈႁူႉ ယဝ်ႉၵေႃႈ ၽူႈလႂ်ၽႂ်သေမႃးၼေႃႈ၊ ပေႃးဝႃႈၶဝ်မႃးလဵပ်ႈႁဵၼ်းၵေႃႈ တေလႆႈႁူႉၵႂႃႇၼႆၶႃႈၼေႃႈ။ ၽႃးၼႆႉ တေပဵၼ်ပႃးၶႃႈၼေႃႈ၊ ႁဝ်းပႃးၶွင်မႃးၸိူင်ႉၼႆၶႃႈၼေႃႈ။ ၼႃးၵေႃႈပဵၼ်ၼႃးၶႃႈၼေႃႈ၊ ၼႃး။ ႁႃၵေႃႈႁႃၶႃႈၼေႃႈ၊ ဢႃၵေႃႈဢႃၶွင်ႁဝ်း၊ ၵႃၵေႃႈပဵၼ်ၵႃလမ်ၶႃႈၼေႃႈ။ တီၼႆႉၵေႃႈပဵၼ်တီ ဢဝ်ၸႂ်ႉဢဝ်ၶွၼ်ႉႁႅမ်ၼၼ်ႉၶႃႈၼေႃႈ။ မီးၵေႃႈမီးၶႃႈ၊ ပီၵေႃႈပဵၼ်ပီ 1 ပီ 2 ပီၼၼ်ႉၶႃႈၼေႃႈ။ လီသမ်ႉၶႅမ်ႉၼႃႇ လီၼႃႇၼၼ်ႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ တေလႆႈလဵပ်ႈႁဵၼ်းတူၺ်းတၢင်းတႂ်ႈၼႆႉၼႆၶႃႈၼေႃႈ။ ဢၼ်ၼႆႉပဵၼ်လွၵ်းလၢႆးဝႃႈၼႆၶႃႈၼေႃႈ၊ လွၵ်းလၢႆးဝႃႈၼင်ႇႁဝ်းၶႃႈတေလႆႈ ႁဝ်းၶႃႈတေလႆႈ ႁႂ်ႈမၼ်းပေႃးတွင်းၵႂႃႇၼၼ်ႉၶႃႈၼေႃႈ။ ၼႆႉၵေႃႈဢၢၼ်ႇဝႃႈ တေႃးဢႃးတႃး ပေႃးဢူးပူး တႃပူး ၼႆၶႃႈ။ တႃပူး ၼႆၶႃႈၼေႃႈ။ ၶႃႈဢၢၼ်ႇယဝ်ႉမူတ်း ၸင်ႇၵွႆႈမႃးသပ်းလႅင်းၼႄတီႈပွင်ႇမၼ်းၼႆၶႃႈၼေႃႈ။ ပေႃးဢူးပူး ၼေႃးဢႃးၼႃး ပူၼႃး ၼႆၶႃႈ။ ႁေႃဢူးႁူ ႁေႃဢူးႁူ တေႃးဢႃးတႃး ႁူတႃး ၼႆၶႃႈၼေႃႈ။ ဢၼ်ၼႆႉသမ်ႉဢၢၼ်ႇဝႃႈ တေႃးဢီးတီး တေႃးဢႃးတႃး ပေႃးဢူးပူး တီးတႃပူး ၼႆၶႃႈ။ တေႃးဢူးတူး တေႃးဢီးတီး တေႃးဢီးတီး တူးတီးတီး ၼႆၶႃႈၼေႃႈ။ ဢေႃးဢႃးဢႃး တေႃးဢူးတူး ၵေႃးဢႃးၵႃး ဢႃးတူးၵႃး ၼႆၶႃႈ။ တေႃးဢႃးတႃး တေႃးဢူးတူး ငေႃးဢူးငူး တႃတူးငူး ၼႆၶႃႈၼေႃႈ။ မေႃးဢႃးမႃး မေႃးဢႃးမႃး ႁေႃဢႃးႁႃ တေႃးဢႃးတႃး မႃးႁႃတႃး ၼႆၶႃႈၼေႃႈ။ ဢၼ်ၼႆႉသမ်ႉဢၢၼ်ႇဝႃႈ တေႃးဢူးတူး ပေႃးဢူးပူး ၼေႃးဢႃးၼႃး တူးပူၼႃး ၼႆၶႃႈ။ ႁေႃဢႃးႁႃ ပေႃးဢူးပူး ၼေႃးဢႃးၼႃး ႁႃပူၼႃး ၼႆၶႃႈ။ ငေႃးဢူးငူး မေႃးဢီးမီး တေႃးဢႃးတႃး ငူးမီးတႃး ၼႆၶႃႈၼေႃႈ။ မေႃးဢီးမီး ပေႃးဢူးပူး ၼေႃးဢႃးၼႃး မေႃးဢႃးမႃး မီးပူၼႃးမႃး မီးပူၼႃးမႃး ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေမႃးတူၺ်းတီႈၵႂၢမ်းမၢႆမၼ်းၶႃႈၼေႃႈ၊ ၵႂၢမ်းမၢႆမၼ်းဢိတ်းၼိုင်ႈၼႆၶႃႈ။ တႃပူၵေႃႈ ပဵၼ်မၢၵ်ႇတႃပူၼၼ်ႉၶႃႈၼေႃႈ။ ပူၼႃးၵေႃႈ ပဵၼ်ပူဢၼ်ယူႇၼႂ်းၼႃးၶႃႈ။ ႁူတႃၵေႃႈ ႁူလႄႈတင်းတႃၶႃႈၼေႃႈ။ တီတႃပူၵေႃႈ ဢဝ်ၶွၼ်ႉတီတႃပူၶႃႈၼေႃႈ၊ တီမၢၵ်ႇတႃပူၼႆၶႃႈ။ တူးလီလီၵေႃႈ တူၺ်းႁႂ်ႈမၼ်းလီလီၼႆၶႃႈၼေႃႈ။ ဢႃတူးၵႃၼႆၵေႃႈ ဢႃၶွင်ႁဝ်း တိုၵ်ႉတူၺ်းၵႃလမ်ယူႇၼႆၶႃႈ။ တႃတူးငူး တႃၶွင်ႁဝ်းၶႃႈၼေႃႈ၊ တႃၼႆႉပဵၼ်ပူၼႆၶႃႈၼေႃႈ၊ ပူၶွင်ႁဝ်း တိုၵ်ႉတူၺ်းငူးၼႆၶႃႈ။ ဢၼ်ၼႆႉ ဢႃၶွင်ႁဝ်း တိုၵ်ႉတူၺ်းၵႃၼႆၶႃႈၼေႃႈ။ မႃးႁႃတႃၼႆၵေႃႈ မၼ်းမႃးႁႃပူႁဝ်းၼႆၶႃႈ။ မၼ်းၶႂ်ႈမၢႆထိုင်ဝႃႈ ငူးတူဝ်ၼႆႉ မႃးႁႃပူႁဝ်းၼႆၶႃႈၼေႃႈ၊ ပူႁဝ်းၼႆၶႃႈ။ တူးပူၼႃးၼႆ တူၺ်းပူၼႃးပႃးၼႆၶႃႈၼေႃႈ။ ႁႃပူၼႃးၼႆ ဢွၼ်ၵၼ်မႃးႁႃပူတီႈၼႃးၼႆၶႃႈ။ ငူးမီးတႃၼႆၵေႃႈ ငူးမီးမၢၵ်ႇတႃၼႆၶႃႈၼေႃႈ။ မီးပူၼႃးမႃးၼႆၵေႃႈ မီးပူၼႃးတိုၵ်ႉမႃးယူႇၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၵႂၢမ်းမၢႆတီႈပွင်ႇမၼ်းၼႆၶႃႈၼေႃႈ။ လွၵ်းလၢႆးဝႃႈလႄႈ လွၵ်းလၢႆးဢၢၼ်ႇမၼ်းၼႆၵေႃႈ မိူၼ်ၸိူင်ႉၼင်ႇၶႃႈဝႃႈၵႂႃႇမိူဝ်ႈၵႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ မႃးလဵပ်ႈႁဵၼ်းယဝ်ႉလႄႈ ဢၢၼ်ႇတူၺ်းဢမ်ႇပွင်ႇၸႂ်ၼႆၵေႃႈ ဢဝ်ဝီႇတီႇဢူဝ်ႇမၼ်းၶႃႈၼေႃႈ ဢဝ်ထွႆလင်ၵႂႃႇၶိုၼ်း ၶိုၼ်းဢၢၼ်ႇ ၶိုၼ်းတူၺ်းၶိုၼ်း ၶိုၼ်းဝႃႈၶိုၼ်းၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈ ဢမ်ႇပေႃးပွင်ႇၸႂ်လီၼႆၵေႃႈ ထၢမ်ၶဝ်ႈမႃးလႆႈၼႆၶႃႈၼေႃႈ။ ထၢမ်ၶဝ်ႈမႃးလႆႈတီႈၶျွင်ႈယူႇထုပ်ႉၶႃႈၵေႃႈလႆႈယူႇၼႆၶႃႈၼေႃႈ။ တီႈတႂ်ႈၶလိပ်ႉဝီႇတီႇဢူဝ်ႇၶွင်ၶႃႈၼႆႉၼႆၶႃႈၼေႃႈ။ ထၢမ်ၶဝ်ႈမႃးလႆႈ ၽၢႆႇတႅမ်ႈလိၵ်ႈတႆးၶဝ်ႈမႃးၵေႃႈလႆႈၼႆၶႃႈၼေႃႈ။ တႅမ်ႈလိၵ်ႈထႆးမႃးၵေႃႈလႆႈၶႃႈၼေႃႈ။ ၶႃႈတေမႃးတွပ်ႇပၼ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၶႃႈတေၵႂႃႇလဵပ်ႈႁဵၼ်းတူၺ်း လွၵ်းလၢႆးတႅမ်ႈမၼ်းဢိတ်းၼိုင်ႈၼႆၶႃႈ။ ပေႃးၶႃႈလဵပ်ႈႁဵၼ်းလွၵ်းလၢႆးတႅမ်ႈၼႆၵေႃႈ မိူၼ်ၸိူင်ႉဝႃႈ တႅမ်ႈမၼ်းတႅမ်ႈယၢပ်ႇၼၼ်ႉၶႃႈၼေႃႈ။ ပေႃးၶႃႈယၢမ်ႈတႅမ်ႈၼႆ ပေႃးၶႃႈႁၼ်ပိူၼ်ႈတႅမ်ႈ ပေႃးၶႃႈမႃးၽိုၵ်းတႅမ်ႈ ပေႃးၶႃႈႁၼ်ပိူၼ်ႈတႅမ်ႈၼႆ မၼ်းတေတႅမ်ႈယၢပ်ႇၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၶႃႈတေမႃးလဵပ်ႈႁဵၼ်းလွၵ်းလၢႆးတႅမ်ႈမၼ်းဢိတ်းၼိုင်ႈၼႆၶႃႈ။ ဢေႃႈၶႃႈ မိူဝ်ႈၵႆႈၵေႃႈ ၶႃႈလႆႈလဵပ်ႈႁဵၼ်းၵႂႃႇလွၵ်းလၢႆးဝႃႈမၼ်းၼႆၶႃႈၼေႃႈ။ ၵမ်းၼႆႉၶႃႈတေမႃးၽိုၵ်းတႅမ်ႈၼႆၶႃႈ။ ၽိုၵ်းတႅမ်ႈတူၺ်း ဝူတ်ႉထီႉ 2 ၼႆၶႃႈၼေႃႈ။ တႅမ်ႈပႃးဝူတ်ႉထီႉ 2 ၼႆၶႃႈၼေႃႈ။ တွၼ်ႈထီႉ 2 ၶႃႈၼေႃႈ။ ဝူတ်ႉၸိူင်ႉၼႆၶႃႈၼေႃႈ။ လွၵ်းလၢႆးတႅမ်ႈၵေႃႈ ဝူတ်ႉထီႉ 2 ၼႆၶႃႈ။ တႅမ်ႈၸိူင်ႉၼႆၶႃႈၼေႃႈ။ ဝူတ်ႉထီႉ 2 ၼႆၶႃႈၼေႃႈ။ ၵမ်းၼႆႉၶႃႈ တေမႃးၽိုၵ်းတႅမ်ႈတူၺ်းၼႆၶႃႈ။ တႃပူၼႆၶႃႈၼေႃႈ။ ဢၼ်ၼၼ်ႉၶႃႈ လႆႈလဵပ်ႈႁဵၼ်းၵႂႃႇမိူဝ်ႈၵႆႈၼႆၶႃႈၼေႃႈ။ တႃပူၵေႃႈ ၶႃႈတေတႅမ်ႈၸိူင်ႉၼႆၶႃႈၼႃႇ။ တေႃႇဢႃတႃ ပေႃဢူပူ ၼႆၶႃႈၼေႃႈ။ ပေႃဢူပူ တႃပူ ၼႆၶႃႈ။ ဢၼ်ၼႆႉဢၢၼ်ႇဝႃႈ တႃပူ ၼႆၶႃႈၼေႃႈ။ တႃပူ ၼႆၶႃႈ။ ၵမ်းၼႆႉ ပူၼႃး ၼႆၶႃႈၼေႃႈ။ ပေႃးပူၼႃးၵေႃႈ ဢၼ်ၼႆႉၸၼ်ၶိုၼ်ႈၼႆႉၼႆၶႃႈၼႃႇ။ ပူ ဢၼ်ၼႆႉပဵၼ်ပေႃးပျႃးၼၼ်ႉၶႃႈၼေႃႈ။ ပေႃဢူပူ ဢၼ်ၼႆႉပဵၼ်သရဢူၼၼ်ႉၶႃႈၼႃႇ။ ပူ ပေႃဢူပူ ၼေႃ ၼႆႉပဵၼ်ၼေႃၼူၶႃႈၼေႃႈ။ ၼေႃဢႃၼႃ ၼႆၶႃႈ။ ပူၼႃး ၼႆၶႃႈၼေႃႈ။ ပူၼႃး ၼႆၶႃႈ။ ႁူတႃ ၼႆၶႃႈၼေႃႈ။ ၵမ်းၼႆႉ ႁေႃႁိပ်ႇ ၼႆႉတႅမ်ႈၸိူင်ႉၼႆၶႃႈ။ ႁေႃႁိပ်ႇ ႁေႃဢူႁူ ၼႆၶႃႈၼေႃႈ။ တေႃဢႃတႃ ၼႆၶႃႈ။ ႁူတႃ ၼႆၶႃႈၼေႃႈ။ ႁူတႃ ၼႆၶႃႈ။ ၵမ်းၼႆႉမႃးၽိုၵ်းတႅမ်ႈတူၺ်း တီႈတႃပူ တီႈတႃပူ ၼႆၶႃႈၼေႃႈ။ တီ တႃ ပေႃဢူပူ တီႈတႃပူ ၼႆၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈ တူဝ်လိၵ်ႈမၼ်းဢမ်ႇပေႃးၶႅမ်ႉၼႆၵေႃႈ ယွမ်းၼွမ်းၶႃႈၼေႃႈ။ ယွမ်း ၶႂၢင်ႉဝၼ်းၼႆႉၼမ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈထၢႆႇၵူၺ်းၶႃႈၼေႃႈ၊ ဢဝ်တႅမ်ႈၵူၺ်း ထၢႆႇၵူၺ်းၼႆၶႃႈၼေႃႈ၊ မီးၵူၼ်းမႃးထၢႆႇပၼ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ မၼ်းတေဢမ်ႇပေႃးၶႅမ်ႉၼႆၶႃႈၼေႃႈ၊ တူဝ်လိၵ်ႈမၼ်းတေဢမ်ႇပေႃးၶႅမ်ႉၼႆၶႃႈ။ ၵူၺ်းၵႃႈ ပေႃးဝႃႈႁၼ်တူဝ်လီၵေႃႈပေႃးၼႆၶႃႈၼေႃႈ၊ ပေႃးပွင်ႇၸႂ်ၵေႃႈပေႃးၶႃႈၼေႃႈ။ လူလီလီၼႆၶႃႈ။ တူဝ် တေႃဢီတီ လေႃဢီလီ လူလီလီ ၼႆၶႃႈ။ ဢႃလူၵႃ ၼႆၶႃႈၼေႃႈ။ ၵမ်းၼႆႉ ၵေႃႈတႅမ်ႈၸိူင်ႉၼႆၶႃႈ။ ဢၼ်ၼႆႉပဵၼ်သရႃႇ ဢၼ်ၼႆႉပဵၼ်ဢေႃဢၢင်ႇၶႃႈၼေႃႈ။ ဢဝ်သရႃႇဢႃမႃးသႂ်ႇၵေႃႈပဵၼ်ဢႃ ၼႆၶႃႈ။ ၵမ်းၼႆႉပဵၼ်ရေႃးတဵၵ်ႉၶႃႈၼေႃႈ။ ရေႃးတဵၵ်ႉမႃးသႂ်ႇ ယဝ်ႉၵေႃႈဢဝ်သရႃႇဢူမႃးသႂ်ႇၵေႃႈပဵၼ်လူ ၼႆၶႃႈ။ ဢႃလူ ၼႆၶႃႈ။ ၵမ်းၼႆႉ ပေႃးပႃမႃးသႂ်ႇ ယဝ်ႉၵေႃႈ သရႃႇဢူမႃးသႂ်ႇၵေႃႈပဵၼ် ဢႃလူပူ ၼႆၶႃႈၼေႃႈ။ ဢၢၼ်ႇဝႃႈၸိူင်ႉၼၼ်ၶႃႈၼႃႇ။ ယဝ်ႉၵေႃႈ ၵမ်းၼႆႉ တႃလူငူး ၼႆၶႃႈ။ တႃလူငူး ဢဝ်တေႃႇတဝ်ႇမႃး ၼႆၶႃႈၼေႃႈ။ ယဝ်ႉၵေႃႈ သရႃႇဢႃမႃးၵေႃႈ တေပဵၼ်တႃ ၼႆၶႃႈ။ တႃ ယဝ်ႉၵေႃႈ မႃးထႅင်ႈ တေႃဢူလူ ၼႆၵေႃႈ ပဵၼ်တေႃႇတဵၵ်ႉၶႃႈၼေႃႈ။ သရႃႇဢူမႃးသႂ်ႇၵေႃႈ ပဵၼ်တႃ တႃလူ ၼႆၶႃႈ။ တႃလူ ပေႃးပျႃးမႃးသႂ်ႇၵေႃႈ ပဵၼ်သရႃႇဢူသႂ်ႇထႅင်ႈ တႃ တႃလူပူ ၼႆၶႃႈ။ တေပဵၼ်ဝႃႈၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ၼႂ်းၶလိပ်ႉၼႆႉ ၼႂ်းတွၼ်ႈၼႆႉတႄႉၵေႃႈ ၶႃႈတေၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽိုၵ်းတႅမ်ႈယဝ်ႉလႄႈ ဢမ်ႇပႆႇပေႃးၶႂ်ႈပွင်ႇၸႂ်လီၼႆၵေႃႈ ထၢမ်ၶဝ်ႈမႃးလႆႈယူႇၼႆၶႃႈၼေႃႈ။ ၼႂ်းပူတ်ႉထီႉ 2 ၼႆႉၵေႃႈ ပႆႇမီးတူၼ်းသဵင်မၼ်းၶႃႈၼေႃႈ၊ ဢမ်ႇၼၼ်ၵေႃႈ တၢင်းထႆးႁွင်ႉဝႃႈ ဝၼ်ႇၼယုၵ်ႉၼႆၶႃႈၼေႃႈ၊ ဢမ်ႇပႆႇမီးၼႆၶႃႈၼေႃႈ၊ တိုၵ်ႉမီးသရႃႇမၼ်းၶဝ်ႈမႃး ၵမ်းဢိတ်းဢိတ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈႁဵၼ်းၶိုၼ်ႈၵႂႃႇ တီႈၵေႃႈတေမီး ၽိူမ်ႉမႃး ၽိူမ်ႉမႃးထႅင်ႈ မိူၼ်ၸိူင်ႉဝႃႈ သရႃႇမၼ်းၵေႃႈတေမႃးထႅင်ႈၶႃႈၼေႃႈ၊ သရႃႇမၼ်းႁေ သဵင် တူၼ်းသဵင်မၼ်းႁေၼႆၵေႃႈ တေၽိူမ်ႉၶဝ်ႈမႃး ၵမ်းဢိတ်းၵမ်းဢိတ်းၶႃႈၼေႃႈ၊ တေတိူမ်းၶဝ်ႈမႃး ၵမ်းလွႆးလွႆးၼႆၶႃႈ။ ၼႂ်းပူတ်ႉထီႉ 2 ၼႆႉၵေႃႈ တိုၵ်ႉငၢႆႈယူႇၼႆၶႃႈၼေႃႈ။ ၵူၺ်းၵႃႈဝႃႈ တၢင်းၼႃႈၵေႃႈ ပေႃးဝႃႈႁဝ်းၶႃႈၶတ်းၸႂ်ၼႆၵေႃႈ မၼ်းၵေႃႈငၢႆႈၼႆၶႃႈၼေႃႈ၊ မၼ်းယၢပ်ႇသင်ၶႃႈၼေႃႈ။ ႁဝ်းၶႃႈႁဵၼ်းၵၼ်ၵႂႃႇ လွႆးလွႆးၼႆၵေႃႈ ၵေႃႈတေလႆႈၵူၺ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းလီယိၼ်းၸူမ်း ၽူႈလဵပ်ႈႁဵၼ်း တီႈၶျွင်ႈယူႇထုပ်ႉၶႃႈႁဝ်း ၵူႈၵေႃႉၵေႃႉ တင်းမူတ်းတင်းသဵင်ႈၶႃႈၼေႃႈ၊ တီႈမႃးဝႆႉၶၢဝ်းယၢမ်းသေလႄႈ မႃးလဵပ်ႈႁဵၼ်း ႁူႉဢဝ်လိၵ်ႈထႆးၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်း ၵူႈၵေႃႉၵေႃႉၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းႁႂ်ႈၵမ်လင်းၸႂ်ၼေႃႈ၊ ၵူတ်းပၼ်ႁႅင်းၸႂ် ၼင်ႇႁိုဝ်တေပေႃးမီးႁႅင်းၸႂ် ႁဵတ်းဝီႇတီႇဢူဝ်ႇမႃးထႅင်ႈၼႆၶႃႈၼေႃႈ။ ႁႂ်ႈႁဝ်းၶႃႈ ပေႃးလႆႈလဵပ်ႈႁဵၼ်းႁူႉ လႆႈသွၼ်လႆႈႁဵၼ်းၵၼ်ၵႂႃႇ လိၵ်ႈထႆးၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၵေႃႈ ယႃႇလိုမ်းၵူတ်းတိတ်းတၢမ်း ယဝ်ႉၵေႃႈ ယႃႇပေလိုမ်းၵူတ်းပႃးႁိင်ႇၼႆၶႃႈၼေႃႈ၊ ၼင်ႇႁိုဝ်တေပဵၼ်ၵၢၼ်ၾၢင်ႉၸႅင်ႈတိူၼ်း ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်း ၶႃႈဢဝ်ၶလိပ်ႉဝီႇတီႇဢူဝ်ႇလူင်းၼႆၵေႃႈ ႁဝ်းၶႃႈတေလႆႈႁူႉၶိုတ်းတၼ်းၶၢဝ်ႇငၢဝ်းၼၼ်ႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေၵိုတ်းလိုဝ်ႈဝႆႉ ၵၢၼ်သွၼ်လိၵ်ႈထႆးႁဝ်းၶႃႈ ဝႆႉတီႈၼႆႈၵွၼ်ႇၼႆၶႃႈ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ၊ မႂ်ႇသုင်ၶႃႈ။